မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈပီႈၼွင်ႉ ဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇငၢဝ်းပိူင်ပဵၼ် ၼိူဝ်ဢႃႇၵႃႇသၵၢင်ႁၢဝ်ၶႃႈၼေႃႈ။ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ပိူင်ပဵၼ်ၾႃႉၽႃႇ ၼိူဝ်လၢဝ်ၽတ်းၼႆႉ ႁၢဝ်ႈႁႅင်းၼိူဝ်လုၵ်ႈလုမ်ႈၾႃႉႁဝ်းၶႃႈၼႆႉ ပဵၼ်လၢႆပုၼ်ႈၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၾၢင်ႁၢင်ႈလုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်ၵူၼ်းၶိုၼ်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶဝ် ထၢႆႇသေၵေႃႈၼႄၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ပိူင်ပဵၼ်ၽေးသၽႃႇဝ ဢမ်ႇၼၼ်ၵေႃႈ ၾႃႉၽႃႇၼိူဝ်လၢဝ်ၽတ်းၼႆႉၶႃႈၼႃႇ မၼ်းႁၢဝ်ႈႁႅင်းလိူဝ်သေ ပိူင်ပဵၼ်ၼႂ်းလုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ ထိုင် 100 ပုၼ်ႈၼႆၶႃႈ။ မိူဝ်ႈဝၼ်းထီႉ 4 ၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼိုင်ႈၶႃႈ ယူႇတီႈတၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၶႃႈၼေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်းသေၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိူင်ပဵၼ်ၾႃႉၽႃႇၼိူဝ်လၢဝ်ၽတ်းၼႆႉၼႃႇ မၼ်းမီးလွင်ႈႁၢဝ်ႈႁႅင်းလိူဝ်သေ ပိူင်ပဵၼ်ၾႃႉၽႃႇ ၼႂ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ ထိုင် 100 ပုၼ်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ လွင်ႈႁၢဝ်ႈႁႅင်းမၼ်းၵေႃႈ တေလႆႈဝႃႈ သုင်သုတ်းလႆႈထိုင် 1 လၢၼ်ႉပုၼ်ႈ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ တေလႆႈဝႃႈ ပိူင်ပဵၼ်ၾႃႉၽႃႇၼိူဝ်လၢဝ်ၽတ်းၼႆႉၼႆ မၼ်းႁၢဝ်ႈ မၼ်းႁႅင်း မၼ်းၵႅမ်လိူဝ်သေ ပိူင်ပဵၼ်ၼႂ်းမိူင်းၵူၼ်းၼႆႉ ၼမ်ႁႅင်းတႄႉ ၸိူင်ႉၼႆၶႃႈ။ လၢဝ်ၽတ်းၼႆႉၶႃႈ ပဵၼ်လၢဝ်ၶေႃႉ လၢဝ်ၵျူဝ်ႇ တီႈဢၼ်ယႂ်ႇတီႈသုတ်းလၢဝ်ၼိုင်ႈၵေႃႈဝႃႈလႆႈ။ ပေႃးယဝ်ႉၵေႃႈ မီးလူမ်းလႅင်ႉလူင် ၽေးသၽႃႇဝၼႆႉ ၽတ်ႉၶဝ်ႈႁႅင်း ႁဵတ်းၸိူင်ႉၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼႃႇ တႃႇတေႁူႉလႆႈလွင်ႈပိူင်ပဵၼ်တီႈလၢဝ်ၽတ်းၼၼ်ႉ မၼ်းၵေႃႈပဵၼ်လွင်ႈတၢင်းတီႈယၢပ်ႇၼႃႇ ၸိူင်ႉၼႆဢေႃႈ။ ၵူၺ်းၵႃႈ ၶၢဝ်းယၢမ်းသိုပ်ႇမႃးၼႆႉ လွင်ႈၶွင်ႉၶမ်ၼႆႉၵေႃႈ မီးသဵၼ်ႈတၢင်းဢွၵ်ႇမၼ်း ယွၼ်ႉၵွပ်ႈပိူဝ်ႈဝႃႈ မီးမႃးၶိူင်ႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၸူႇၼူဝ်ႇ ၶွင်ၼႃႇသႃႇၶႃႈ တီႈဢၼ်ပွႆႇၶိုၼ်ႈပၼ်ႇလဵပ်ႈလၢဝ်ၽတ်း တင်ႈတႄႇမိူဝ်ႈပီ 2016 တီႈပူၼ်ႉမႃးသေၵေႃႈ ႁဵတ်းႁႂ်ႈတိူဝ်းႁူႉၶေႃႈမုၼ်းပိူင်ပဵၼ်ၼိူဝ်လၢဝ်ၽတ်းၼၼ်ႉ တိူဝ်းၼမ်မႃး ၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မၢႆႇၶိူဝ်ႇ ဝွင်ႇ ပဵၼ်ၽူႈလဵပ်ႈႁဵၼ်း တီႈၸၼ်ႉၸွမ် ၶႄႇလီႇၾေႃးၼီးယႃး ပိူၵ်ႉလီး မိူင်းဢမေႇရိၵႃႇ ပေႃးယဝ်ႉၵေႃႈ ပဵၼ်ၽူႈၼမ်းၼႂ်းၵၢၼ်လဵပ်ႈႁဵၼ်းၼႂ်းတွၼ်ႈၼႆႉၶႃႈၼေႃႈ ၵေႃႈသပ်းလႅင်းလၢတ်ႈၼႄဝႃႈ လွင်ႈႁၢဝ်ႈႁႅင်းတီႈဢၼ်မၼ်း ပႅၵ်ႇပိူင်ႈၵၼ်ႁႅင်းတႄႉတႄႉၼႆႉတႄႉၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ သိင်ႇဝႅတ်ႉလွမ်ႉၶႃႈဢေႃႈ။ သိင်ႇဝႅတ်ႉလွမ်ႉၼႂ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉၼႆႉ မၼ်းၵေႃႈတေမီးၵၢတ်ႉသ်ၼၢႆႇတရူဝ်ႇၵျႅၼ်ႇၶႃႈ။ ၵူၺ်းၵႃႈဝႃႈ သိင်ႇဝႅတ်ႉလွမ်ႉၼိူဝ်လၢဝ်ၽတ်းၼၼ်ႉတႄႉၵေႃႈ မၼ်းသမ်ႉမီးၵၢတ်ႉသ်ႁၢႆႇတရူဝ်ႇၵျႅၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈပႅၵ်ႇပိူင်ႈၵၼ်ၸိူင်ႉၼႆၼႆၶႃႈၼႃႇ။ တၢင်းၾၢႆႇၽူႈၶူၼ်ႉၶႂႃႉထႅင်ႈၵေႃႉၼိုင်ႈလၢတ်ႈဝႃႈ သဵၼ်ႈသၢႆမၢႆဢၼ်ဝႃႈမႃးၼႆႉတႄႉၵေႃႈ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈတေမီးလွင်ႈပႅၵ်ႇပိူင်ႈၵၼ် ဢိတ်းဢီႈၸိူင်ႉၼႆယဝ်ႉၶႃႈ။ လႆႈႁူႉဝႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ် ၵဵပ်းႁွမ်တွမ်ၸူႉၶေႃႈမုၼ်းၼႆႉသေၵေႃႈ ပိုၼ်ၽႄႈဢွၵ်ႇမႃး မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 တီႈပူၼ်ႉမႃးၼႆႉ ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ တေၸၢင်ႈၸွႆႈထႅမ်ႁႂ်ႈၽူႈၶူၼ်ႉၶႂႃႉ တီႈဢၼ်ၶႂ်ႈႁူႉၵဵဝ်ႇၵပ်းလူၺ်ႈလွင်ႈလိူၼ်လၢဝ်ၼႆႉ တိူဝ်းၼမ်မႃးသေၵေႃႈ ၸၢင်ႈလႆႈႁဵၼ်းႁူႉထႅင်ႈ ၵဵဝ်ႇလူၺ်ႈလွင်ႈၵၢတ်ႉသ် ဢၼ်မီးဝႆႉယူႇတီႈၼိူဝ်လၢဝ်ၼၼ်ႉ ဝႃႈသင်ဝႃႈၸိူင်ႉၼႆ တိူဝ်းၼမ်မႃးၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ႁဝ်းၶႃႈတေႁၼ်လႆႈဝႃႈ လၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈသူၼ်ၸႂ်လဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ်ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၾၢင်ႁၢင်ႈၸိူင်ႉၼႆၼႆႉ မၼ်းၵေႃႈႁဵတ်းႁႂ်ႈႁဝ်းၶႃႈႁၼ်မႃးၵႂၢင်ႈၵႂၢင်ႈၼေႃႈ ပီႈၼွင်ႉၼေႃႈ။ ၼႆႉမိူၼ်ၸိူင်ႉၼႆ ဢၼ်ၼၼ်ႉမၼ်းတေမီးလုၵ်ႈလုမ်ႈၾႃႉႁဝ်းၶႃႈၼေႃႈ ယဝ်ႉၵေႃႈလိူၼ်ၶႃႈၼႃႇ လိူၼ် ယဝ်ႉၵေႃႈဢၼ်ႁိူဝ်ႈလႅင်းၼႆႉ သမ်ႉပဵၼ်တႃဝၼ်းၼႆ ၵမ်းၶႃႈၼႃႇ ၶႃႈတေယွၼ်းဢွၼ်ဢဝ်ႁၢင်ႈမၼ်းၼႆႉ ပၼ်ပီႈၼွင်ႉႁဝ်းၶႃႈသေ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈ ၼႂ်းတွၼ်ႈၼႆႉၼႆၶႃႈၼႃႇ။ မၼ်းၵေႃႈပဵၼ်လွင်ႈတီႈလီသူၼ်ၸႂ်ၶႃႈၼေႃႈ။ မိူဝ်ႈလဵဝ်တီႈၼွၵ်ႈမိူင်းၶဝ် ပႃးၸဵမ်လုၵ်ႈဢွၼ်ႇလႄႈ ၸိူင်ႉၼႆၼႆၶႃႈၼႃႇ ပိူၼ်ႈၵေႃႈသူၼ်ၸႂ်ၵဵဝ်ႇလူၺ်ႈလွင်ႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တိူဝ်းၼမ်မႃးႁဵတ်းၼႆၶႃႈၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈဢၼ်ၼႆႉၶႃႈၼႃႇ ၼႆႉၵေႃႈပဵၼ်လုၵ်ႈလုမ်ႈၾႃႉႁဝ်းၶႃႈၼေႃႈ ဢၼ်ယူႇၸမ်လုမ်ႈၾႃႉႁဝ်းၼႃႇ ၼႆႉတႄႉၵေႃႈပဵၼ်လိူၼ်ၶႃႈၼေႃႈ ပီႈၼွင်ႉၼေႃႈ ပဵၼ်လိူၼ်။ ယဝ်ႉၵေႃႈဢၼ်ၶႂ်ႈဢွၵ်ႇသီၶွင်ႇ ဢမ်ႇၼၼ်ၵေႃႈသီလိူင်မၢၵ်ႇၸွၵ်းၼၼ်ႉ ပဵၼ်လၢဝ်ဢင်းၵၢၼ်းၶႃႈၼေႃႈ။ ယဝ်ႉၵေႃႈတေမီးလၢဝ်ၽတ်းၸိူင်ႉၼႆၼႃႇ ယဝ်ႉၵေႃႈတေမီးလၢဝ်တၢင်ႇၸိူဝ်ႉတၢင်ႇမဵဝ်းထႅင်ႈႁဵတ်းၼႆၼေႃႈ။ ယဝ်ႉၵေႃႈမီးတႃဝၼ်းၶႃႈၼေႃႈ တႃဝၼ်းၼႆႉတႄႉၵေႃႈယူႇၵႆႁဝ်းဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ တႃဝၼ်းၼႆႉတႄႉၵေႃႈမၼ်းႁွၼ်ႉမႆႈၶႃႈၼေႃႈ ပေႃးဝႃႈ တူၺ်းၶႃႈလႄႈ သမ်ႉပေႃးႁိူဝ်ႈလူင်ဝႆႉၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ဢၼ်ၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶဝ်ၼႆႉၶႃႈၼႃႇ ၶဝ်လုၵ်ႉတီႈလုၵ်ႈလုမ်ႈၾႃႉႁဝ်းသေၵေႃႈ ၶိုၼ်ႈတီႈလိူၼ်ၶႃႈၼေႃႈ။ ပေႃးၼႂ်းဢၼႃႇၵၢတ်ႈသမ်ႉ ၶဝ်တေၵႂႃႇတီႈလၢဝ်ဢင်းၵၢၼ်းၼႆႉ လၢဝ်ဢင်းၵၢၼ်းၼႆႉ ဢၼ်ၶႂ်ႈဢွၵ်ႇပဵၼ်သီဝႆႉၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ပေႃးတွၼ်ႈတွၼ်ႈၼိုင်ႈ ႁဝ်းမႃးဢုပ်ႇဢူဝ်းၵၼ်ႁဵတ်းၼႆၶႃႈၼေႃႈ။ တွၼ်ႈတႃႇၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢၼ်လႂ်ပဵၼ်ဢၼ်လႂ်တႄႉတႄႉၵေႃႈ ပေႃးလႆႈႁၼ်မႅၼ်ႈၶေႃႈမုၼ်း တေမႃးၶႆႈပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈလီသူၼ်ၸႂ်ၼႃႇၼႃႇ ပီႈၼွင်ႉၶႃႈ ၸွင်ႇသူၼ်ၸႂ်တႄႉ ဢမ်ႇႁူႉၶႃႈ။ ႁဝ်းသၢႆမွၵ်ႇႁွမ်ၼႆႉၵေႃႈ တိတ်းတၢမ်းယူႇတႃႇသေႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၶၢဝ်းတၢင်း ဢၼ်ပိူၼ်ႈၶိုၼ်ႈလဵပ်ႈႁဵၼ်းၼႆႉၶႃႈၼႃႇ ၶၢဝ်းတၢင်းၼႆႉ 10 ဝၼ်းႁဵတ်းၼႆၶႃႈဝႃႈၼႆ။ ႁၢင်ႈလုမ်ႈၾႃႉ ဢၼ်ၵူၼ်းယူႇၼိူဝ်ၵၢင်ႁၢဝ်သေၵေႃႈ ထၢႆႇၼႄႁဝ်းၶႃႈဢေႃႈၼႆ။ ႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈမႂ်ႇမႂ်ႇၶႃႈၼႃႇ ဢၼ်ပိူၼ်ႈထၢႆႇမႃးမႂ်ႇမႂ်ႇ မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်းၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ႁၢင်ႈဢၼ်ၵူၼ်းသီႇၵေႃႉ ဢၼ်ၶိုၼ်ႈပၼ်ႇလဵပ်ႈၼိူဝ်လိူၼ် ထၢႆႇဝႆႉၽွင်းၶဝ်ဢွၵ်ႇၶၢဝ်းတၢင်း ယူႇၼိူဝ်ၵၢင်ႁၢဝ် ႁၢင်ႇၵႆၵၼ်တင်းလူၵ်ႈလုမ်ႈၾႃႉႁဝ်းၶႃႈ မွၵ်ႈ 160,000 ၵီႇလူဝ်ႇမီႇတႃႇၶႃႈ။ ပေႃးဝႃႈထႅင်ႈ 258,000 ၵီႇလူဝ်ႇမီႇတႃႇၼႆၵေႃႈ ၶဝ်တေႁွတ်ႈၽႅဝ်ၵႂႃႇတီႈလိူၼ် ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁွတ်ႈၽႅဝ်ၵႂႃႇယဝ်ႉ ပေႃးၵမ်းၼႆႉတႄႉၵေႃႈ ၶဝ်တေဢမ်ႇၵိုတ်းၶႃႈၼႃႇ ဢၼ်ၶိူင်ႈဢႃႇၵႃႇသၵၢင်ႁၢဝ်ၶဝ်ၼႆႉ ဢမ်ႇၵိုတ်းယဝ်ႉၵေႃႈ လူင်းၼိူဝ်လိူၼ်တႄႉၵေႃႈ ဢမ်ႇၸႂ်ႈၶႃႈ။ ၶဝ်တေၵႂႃႇပၼ်ႇလဵပ်ႈ ႁဵတ်းၸိူင်ႉၼႆၶႃႈဢေႃႈ။ တေလဵပ်ႈတူၺ်းဢၼ်လိူၼ် ႁဵတ်းၼႆၼၼ်ႉၼႃႇၼေႃႈၶႃႈ။ ၶူင်းၵၢၼ်ၶွင်ၼႃႇသႃႇၼႆႉၶႃႈၼႃႇ ၵေႃႈလႆႈသူင်ႇၵူၼ်းၶိုၼ်ႈၵႂႃႇသီႇၵေႃႉ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈမိူင်းဢမေႇရိၵႃႇၶႃႈၼေႃႈ ပဵၼ်တွၼ်ႈၵၢင်ၶမ်ႈၶႃႈၼႃႇ ဝၼ်းထီႉ 1 တွၼ်ႈၵၢင်ၶမ်ႈႁဵတ်းၼႆ။ ၶၢဝ်းတၢင်းပွၵ်ႈၵမ်းၼႆႉတႄႉၵေႃႈ တေပဵၼ်ယူႇ 10 ဝၼ်း ႁဵတ်းၸိူင်ႉၼႆၶႃႈၼေႃႈ။ ၶိူင်ႈလဵပ်ႈႁဵၼ်းဢႃႇၵႃႇသၼႆႉ တေၶိုၼ်ႈၵႂႃႇတီႈလိူၼ်ႁေ ပေႃးယဝ်ႉၵေႃႈ တေၵႂႃႇပၼ်ႇလဵပ်ႈလိူၼ်ၶႃႈ။ ပၼ်ႇလဵပ်ႈလိူၼ်ႁေ ၵဵပ်းၶေႃႈမုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေလူင်းမႃးၶိုၼ်းၼႆၶႃႈဢေႃႈ။ ပေႃးဝႃႈဢၼႃႇၵၢတ်ႈမိူဝ်းၼႃႈတႄႉၵေႃႈ လႅပ်ႈတေမီးမိူၼ်ၸိူင်ႉဝႃႈ သူင်ႇၵူၼ်းႁေၵေႃႈ ၵႂႃႇလူင်းၵိုတ်း ၵႂႃႇယဵပ်ႇၼိူဝ်လိူၼ်ႁႃႉသင်ႁႃႉၼႆၶႃႈၼေႃႈ။ ပိူၼ်ႈၵေႃႈမီးၶၢပ်ႈပၢႆပဵၼ်ၶၵ်ႉပဵၼ်ၶၵ်ႉဝႆႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ၶၢဝ်းတၢင်းၼႂ်းပွၵ်ႈၵမ်းၼႆႉၵေႃႈ လႆႈႁူႉဝႃႈမီးလွင်ႈၶွင်ႉၶမ်ယူႇၼႆဢေႃႈ။ လွင်ႈၶွင်ႉၶမ်ၼႆႉတႄႉၵေႃႈ ပဵၼ်ႁွင်ႈၽၢႆႇၶႃႈပီႈၼွင်ႉ။ ႁွင်ႈၽၢႆႇၼႆႉ မီးလွင်ႈၶွင်ႉၶမ် ႁဵတ်းၸိူင်ႉၼႆၶႃႈၼႆႉၼႃႇ။ ႁဵတ်းသင်ၼႆ ႁွင်ႈၽၢႆႇၼႆႉ မၼ်းၵေႃႈသမ်ႉလမ်ႇလွင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈ ၵူႈမိူဝ်ႈၵူႈဝၼ်းၼႆႉ မၼ်းၵေႃႈလူဝ်ႇၵႂႃႇႁွင်ႈၼမ်ႉဝႃႈသင်ဝႃႈ ၸိူင်ႉၼႆၼႆၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈပႂ်ႉတူၺ်းၶႃႈ ပေႃးဝႃႈ ထိုင် 10 ဝၼ်းယဝ်ႉ ပေႃးပိူၼ်ႈပွၵ်ႈမႃးၶိုၼ်းမိူင်းၵူၼ်း ပိူၼ်ႈတေမီးၶေႃႈမုၼ်းဢီႈသင်မႃးဢုပ်ႇမႃးလၢတ်ႈမႃးၶႆႈမႃးသျႄးၼႄႁဝ်း ႁဵတ်းၸိူင်ႉၼႆၼႃႇ။ ႁၼ်ႁၢင်ႈလုမ်ႈၾႃႉယဝ်ႉ ပီႈၼွင်ႉၶႃႈ ၸွင်ႇၵျေႃႇၶႃႈၼႆႉ။ လူၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမူၼ်းၼႆၶႃႈၼေႃႈ။ ဢမ်ႇမီးၽႂ်ၸၢင်ႈထဵင်ယဝ်ႉ ႁဵတ်းၼႆၶႃႈၼႃႇ။ မၢင်ပွၵ်ႈမၢင်လႂ် မၼ်းတေမီးၵူၼ်းဝႃႈ ဢၼ်လူၵ်ႈလုမ်ႈၾႃႉႁဝ်းၶႃႈၼႆႉ ႁိုဝ်မူၼ်းလႃႇ မၼ်းပျႃးပျႃးဝႆႉယူႇၼႆၶႃႈၼေႃႈ။ ၶေႃႈတွပ်ႇၵေႃႈ မၼ်းပဵၼ်မူၼ်းမူၼ်းဝႆႉၼႆၼႃႇ ၸိူင်ႉၼင်ႇႁဝ်းႁၼ် ၼႂ်းၶႅပ်းႁၢင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။